မေႃၵိၼ်ၵေႃႈလွတ်ႈၽေး ဢမ်ႇမေႃၵိၼ်ၵေႃႈၸၢင်ႈလႆႈၽေးၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ ယူႇသိူဝ်ႇ 263 ၶုၼ်ၸိင်ႇ ၶုၼ်မူဝ်မူဝ်ၼႆၶႃႈၼေႃႈ ၶုၼ်ၶျဵင်းၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပႃႈပဵင်းၶႃႈ မႂ်ႇသုင်ၶႃႈဢေႃႈ။ မႂ်ႇသုင်ၼႂ်ၸဝ်ႉဝၼ်းထီႉ 27 ၼႆၶႃႈၼေႃႈ။ ဢမ်ႇလၢႆဝၼ်းၼေႃႈ ထႅင်ႈ 4 ဝၼ်းၵေႃႈတေသဵင်ႈပီ 25 ယဝ်ႉၼေႃႈ 24 ယဝ်ႉၼႃႇ ၸမ်တေၶဝ်ႈပီ 2025 ယဝ်ႉၼႆၶႃႈ။ ယိၼ်းၸူမ်းႁပ်ႉတွၼ်ႈၶႃႈၼေႃႈ ၽူႈဢၼ်ၶဝ်ႈမႃးပၼ်ၼိမ်ပၼ်ႁႅင်းတင်းၵဝ်ႇလႄႈမႂ်ႇၼေႃႈ ဢၼ်ၸိူဝ်းလႆႈႁူႉၸၵ်းၶႃႈယဝ်ႉၵေႃႈလီ ပႆႇႁူႉၸၵ်းၵေႃႈလီ ၶႃႈယွၼ်းၼႃႇ တၢင်ႇလၢတ်ႈဢုပ်ႇၼႄၼႃႇ ပေႃးဝႃႈၶဝ်ႈမႃးယဝ်ႉၼႆၵေႃႈၼႃႇ ၵူတ်းလၢႆႉၵူတ်းသျႄးၼႃႇ တွင်ႈတၵ်ႉဢုပ်ႇဢူဝ်းၵၼ်လႆႈၶႃႈၼေႃႈ။ ၶႃႈပဵၼ်ၸဝ်ႈၶွင်ယႃႈယႃတႆး လူၺ်ႈၼႃႇ ၵႂၢမ်းၵပ်းထုၵ်ႇဢၼ်